ၼွင်ႉယိင်းႁၵ်ႉသူၸဝ်ႈ ယႂ်ႇယႂ်ႇၼမ်ၼမ် သေၵမ်းၶႃႈ။သင်ဝႃႈပီႈၵွၼ်ႇၶႃႈၼေႃႈ ၶႃႈၵေႃႈတေသိုပ်ႇပၼ်ၼႃႇၶႃႈၼေႃႈ။ ပီႈဢိၵ်ႇလၢင်းဝႆႉၶေႃႈ တၢင်းၼမ်တွင်းႁဝ်း ၸီႉၸီႉၶႃႈၼႃႇ။ ၶုၼ်ၶေႃႁဝ်းမီး တၢင်းႁဵၼ်းတၢင်းယီႈ လူႇသုင်ယႃႈ ၸူမ်းၶႃႈလူႇ ၸူမ်းၶွပ်ႈၸႂ်ပီႈ ၸူမ်းၶွပ်ႈၸႂ်ၼွင်ႉ ဢၼ်လႆႈမႃးၶႃႈ သူမင်ႇၵလႃႇ ႁႂ်ႈတႅမ်ႈပႃး သိုပ်ႇပႃးသဵင်ႈၼွင်ႉ။ သင်ဝႃႈ ၶမ်ႈဢွၼ်ၼႃႈတွၼ်ႈတႃႇ ၶႃႈဢွၼ်ၼႃႈၶမ်ႈၶိုၼ်းၼႆႉ သဵင်ဢွၼ်ၼွႆႉၶႃႈ သူဢၽၢၵ်ႇ မၢၵ်ႇၼႃႇပၼ်ပီႈႁဝ်း ႁႂ်ႈယူႇၸိုၼ်ႈၵၢပ်ႈၼႃႇယဵၼ်ၼႃႇ ယႃႇပေမီးလွင်ႈတၢင်းသုၵ်ႉ ပူႇမႆႈမေႃၶဵၼ်ၼႃႇ ပဵၼ်မႃးၸိုဝ်ႈၵႂႃႇသိုဝ်ႈဢၢႆႈၶမ်း ပီႈႁဵတ်းၼႃႈတႃၼႃႈငၢၼ်းၼႃႇ မိူဝ်ႈယၢမ်းပီႈႁဝ်းႁေႃႈလူတ်ႉႁေႃႈၵႃး မိူဝ်ႈမိူဝ်ႈမိူဝ်ႈမႃး ၵေႃႈသူၸိုဝ်ႈဢၢႆႈၶႅမ်ႉ ၶႅမ်ႉမိူၼ်ၼွင်ႉသူဢႃႈ။ ဢေႃႈ ၼႆႉၶႃႈမႃး ပီႈၸဝ်ႈ တဵမ်လွင်ႈမုင်ႈလွင်ႈမွင်း ၶႃႈၼႃႈယိင်းၼွင်ႉ တီႈသွၼ်ၶိုၼ်ႈတွၼ်ႈသူၺ်ႇပၼ်ပီႈႁဝ်း ပႆႇတွင်းၵူႈၵမ်း ၵူႈၵမ်း ၼွင်ႉၶႃႈမႃး ပီႈတီႈလၢတ်ႈလွင်ႈၼႃႈပီႈ ၼႆႉပီႈႁဝ်းတီႈၼႆႈ ၵီႈၵွႆႈလူင်း ယိင်းၼွင်ႉတီႈလၢတ်ႈလွင်ႈၽေး မႄႈတႄႇဢၼ်ၶေႃႈၵႂၢမ်းပီႈႁဝ်း ၵဵပ်းႁဝ်းသူင်ႇၵၼ်ၼႃႈ ၵၼ်ၼႃႈၼေႃႈ။သဝၢတ်ႇတီႇၵွၼ်ႇၶႃႈၼႃႈ ပီႈၼႃႈ တေဢဝ်ၼႆႉၵႂႃႇ ၼွင်ႉပီႈတေသိုဝ်ႉပၼ်ၼေႃႈ ပီႈၼေႃႈ။ သင်ဝႃႈပီႈႁဝ်းၶဝ် ပႆႇလႆႈမီးသေၵွၼ်ႇ ၶၢမ်ႇသမ်ႇပူႇတူၺ်းၼႃႈ ၶမ်ႈၼႆႉ ပီႈႁဝ်းၶဝ် မႃးၶႅပ်းပၼ်ၼႂ်းပွႆးၼႆႉ ယိင်းၵႄႇၶႃႈ ၸွမ်းၼင်ႇၼႃႇၼႃႇ သူမင်ႇၵလႃႇ ၵမ်းၼႆႉ ၶမ်ႈပီႈႁဝ်း လူင်းႁွင်ႈတႃႇ ၵေႃႈယူႇၸိုင်ႈၶႅမ်ႉ မႃးၸႂ်ၼေႃႈ။သင်ဝႃႈ ပီႈၸဝ်ႈၵေႃႈမႃး မိူဝ်ႈၶမ်ႈပီႈၵၢင်ၵႃႈ ၼႆၵေႃႈ သိုဝ်ႉႁႂ်ႈမီးဢႃႇသုၼႃႇ ႁႂ်ႈၵူၼ်းၼႆႉၵေႃႈ သိုဝ်ႉႁႂ်ႈမၼ်းလႆႈၶမ်ႈငၢႆႈ ပီႈၶႃႈၼႃႈၵႄႇၼႃႈ သိုဝ်ႉႁႂ်ႈၶမ်ႈပီႈပေႃးလႆႈယူႇ ၸိုၼ်ႈၵၢပ်ႈၼႃႈယဵၼ်ၼႃႈ ယႃႇပေမီးလွင်ႈတၢင်းသုၵ်ႉ ပူႇမႆႈတၢင်းပဵၼ်ၼႃႈ သဵင်ၼွင်ႉယိင်းပီႈသူၺ်ႇ ပၼ်ၵူႈၵမ်းၵူႈၵမ်းမႃး မိူဝ်ႈၶမ်ႈပီႈႁႃလွင်ႈငိုၼ်းလွင်ႈၶမ်း ၵေႃႈသိုဝ်ႉႁႂ်ႈပေႃႈယႂ်ႇလူင်မႃး ပီႈလူင်မႃး။ဢၼ်ၼႆႉၶႃႈမႃးၵေႃႈ ပဵၼ်ပီႈၸဝ်ႈ ၽွင်းၼိူဝ်သူပီႈႁဝ်း ႁဝ်းလူတ်ႉၼႃႈႁဝ်းၵႃႈ ႁႂ်ႈၵႃႈလွတ်ႈ ပီႈဢၼ်ၼႆႉ ၵူႈတၢင်း ၵူႈတၢင်းၼႃႈသူၼႃႈ ၽွင်းၼိူဝ်သူပီႈ တိၼ်ယုၵ်ႉဝၢင်း ယၢင်ႈတၢင်းမႃးတႃႉယႃႈ ၶမ်းမဵတ်ႉတႆး ၸၢတ်ႈသဵင်ဢွၼ်ႇ ၵေႃႈမႆႈ ယိင်းၼွင်ႉလႆႈၵေႃႈ သူပၼ်ၼႃႈ ၶမ်းမဵတ်ႉတႆး ၸၢတ်ႈသဵင်ဢွၼ်ႇ ၵေႃႈမႆႈ ယိင်းၼွင်ႉလႆႈၵေႃႈ သူပၼ်ယဝ်ႉၼႃႇ ပီႈၼႃႈ ပီႈၼႃႈ သင်ဝႃႈ တီႈၵွၼ်ႇၼႃႈၶႃႈၼႃႈ တူၵ်းတႃႇၼႆႉယႃႇ ပီႈၸၢႆးသၢင်ႇပႃႉၸိင်ႇပီႈၼႃႈ ပီႈၵေႃႈယိၼ်းဢဝ်ယိင်ႈယိင်ႈ ၼိုင်ႈၸိင်ႇၼင်ႇသူတေမီးၽွႆးၼႃႈပီႈၼႃႈ လၢႆပူၵ်းလၢႆတွႆႇ ပီႈၼွင်ႉၶိုၼ်ႈတွႆႇ မၢတ်ႈၼႃႈထွမ်ႇတႃႇ ဢၼ်ၶႂ်ႈၶိုၼ်ႈၼႆႉ သဵင်ၼွင်ႉယိင်းပဵၼ်သမ်ႉဢဝ်လူင်းယဝ်ႉၼႃႈ သူၼေႃႈ ပႃႈလင်ပႃႈလိင် ၵိုတ်းဝႆႉတၢင်းၼင်ႈဢဝ်ပီႈ။ဝႃႈ ပီႈၸၢႆးပႃႈၸိင်ႇ ပီႈပဵၼ်ၸဝ်ႈၼႃႈ ယူႇဝႃႈ တီႈသဵင်ဝၢၼ်ႈၼွင်ႉသူပၼ်ၼႃႈ ၼႆၵေႃႈ ၵူဝ်ပီႈၼွင်ႉတၢင်းၼႃႈမႃး ထွမ်ႇၼမ်ႉယိၼ်း ထွမ်ႇယိၼ်းၼမ်ႉၵၢၼ်း ၶႃႈမိူဝ်ႈယၢမ်း တေႃႈလဵဝ်ၼႆႉ သူမႅင်ႇပၼ်ပွၵ်ႈ ၼႃႈပီႈပၼ်ၼႃႈ ပေႃးဢေႃႈ ၼႆႉၶႃႈမႃးၵေႃႈ ပဵၼ်ပီႈၸဝ်ႈဢႃႈ သဵင်ၼွင်ႉသူၺ်ႇပၼ်ၵေႃႈ ဢိၼ်းၼႃႇၵေႃႈ ဢွၼ်ၶၼ်ဢႃႈ ပီႈၸဝ်ႈ သဵင်ၼွင်ႉသူၺ်ႇပၼ်ၵေႃႈ ဢိၼ်းၵေႃႈ ဢွၼ် ၵူႈမိူဝ်ႈၵူႈဝၼ်းၼႃႇ သင်ၸိူဝ်ႉၸၢႆးပီႈႁဝ်းၶႃႈ ႁဵတ်းၼႃႈလွင်ႈၵၢၼ်ၵႃႉငိုၼ်းၵႃႉၶမ်းမႃး ႁႂ်ႈပေႃးဢွင်ႇ သင်ၸိူဝ်ႉၶမ်းပီႈႁဝ်းၶႃႈ ပႃႇမီးၵေႃႉၼွင်ႉ မႃးထၢင်ႇၽၢႆႇႁွင်ႇ သဵင်ၼွင်ႉသူပၼ်ၼႃႇ သဵင်ၼွင်ႉယိင်းပီႈသူပၼ် ၶႃႈၼႃႇ ပီႈၼႃႈ ပီႈၼႃႈၼေႃႈ။ သဝၢတ်ႇတီႇၵွၼ်ႇၶႃႈၼႃႇ ပီႈၸၢႆးသိုဝ်ႈသၢင်ႇ ပႃႈၸိင်ႇပီႈၼႃႇ ၼွင်ႉသူၵေႃႈသူပၼ်ၼႃႇပီႈၼႃႇ လွင်ႈဢၼ်ပီႈႁဝ်းၶဝ်တႅမ်ႈမႃးပၼ်ၼႃႇ ၼွင်ႉၵေႃႈပဵၼ်ဢၼ်ၸွမ်းၼမ်ဢႃႇလႃႇ ၵူၺ်းၵႃႈပီႈႁဝ်းၶဝ်တႅမ်ႈပၼ်ၸိုဝ်ႈသဵင်ယိင်းမႃးၼႆႉ ၶႃႈၼမ်ႉတႃၼႃႇ ၶၼ်ပေႃးမီးႁဵတ်းမီးႁၢင်ႈ သူပီႈႁဝ်းၶႃႈ ၶႂ်ႈမႃးၶႄႉသူၵၼ်ယဝ်ႉၼေႃႈ ပီႈဢိူၺ်းၼေႃႈ။ ၸင်ႇဝႃႈ ပီႈၸၢႆးသင်ႇပႃႈမႃးၸိုင် ပီႈပဵၼ်ၸဝ်ႈၼႃႇ သင်ၸိူဝ်ႉၶႃႈဢွၼ်ၵၼ်တႃႇ ၶႃႈဢွၼ်ၼႃႇ ၶမ်ႈၶိုၼ်းၼႆႉ သဵင်ဢွၼ်ၼႆႉ ၼႆႉပီႈႁဝ်းလၢတ်ႈၵႂႃႇမၼ်းၼႃႇဝႃႈ ဢၼ်ပီႈႁဝ်းၶႃႈမႃးၶႄႉသူပၼ်ၼႃႇ ဢမ်ႇၸႂ်ႈၵေႃႉၸႂ်ႈၵူၼ်း ဝႃႈၼႆၵေႃႈ သူပီႈၶႂၢင်ပၼ်ၼႃႇ သဵင်ၼွင်ႉယွၼ်းဢၽၢင်ႇ ဢႃႇလႃႇယႃႇပေၸင်ႇၼႃႇ ပီႈပဵၼ်ဢႃႇသႃႇ။ ဢေႃႈ ၼႆႉၶႃႈမႃးပီႈမိူင်းတၼ်း တင်ႈယၢမ်းပီႈၸဝ်ႈ။ ဢေႃႈ ၼႆႉၶႃႈပီႈမိူင်း တင်ႈယၢမ်းပီႈၸဝ်ႈ သူပီႈမႃးဝတ်ႉဝႆႉဝတ်ႉလၢင်းၼႆႉ ၼေႃႈ လွင်ႈတၢင်းဢႃႇႁဵတ်းဢႃႇႁၢၼ်ပီႈႁဝ်းၼၼ်ႉၼႆႉ ယၢင်ႇလူဝ်ႇ သင်ၼိုင်ႈၸႂ်ပီႈမႃးဝတ်ႉလူင်းၼႃႈထိုင် တဵမ်လွင်ႈတၢင်းဢႃႇႁဵတ်းဢႃႇႁၢၼ်ၼႃႇ လွင်ႈတၢင်းမုင်ႈမွင်းပီႈႁဝ်းၼၼ်ႉၼႆႉ ဢႃႇယၢင်ႇလူဝ်ႇ သင်ၼိုင်ႈမႃးဝတ်ႉလူင်းထိုင်ၼႃႈ ၶႃႈမႄႈ ၶႃႈမႄႈၼႃႇ။ သဝၢတ်ႇတီႇၵွၼ်ႇၶႃႈၼႃႇ ပီႈၸၢႆးပႃႈၸိင်ႇ ပီႈပဵၼ်ၸဝ်ႈၼႃႇ ၼွင်ႉသူၵေႃႈ ဢမ်ႇလၢတ်ႈဢဝ်ပုၵ်ႉမၼ်းၼႃႇမႃး ၵေႃႈပီႈႁဝ်းၶဝ်ၶၢမ်ႇၸႂ် ဝၼ်းဝၼ်းၶိုၼ်းၶိုၼ်းၼေႃႈ ပီႈၼေႃႈ။ ၸူမ်းယဝ်ႉ ဢၼ်ပီႈႁဝ်းၶဝ် လႆႈမႃးၶႄႉပၼ်သူ ၼွင်ႉယိင်းၵေႃႈ သူမၢင်ႇၵလႃႇ ယိင်းၼွင်ႉယွၼ်းႁႃႉၽၵ်းၵႃႈ ပၼ်ပီႈႁဝ်းလႆႈယူႇၸိုၼ်ႈၵၼ် ယိင်းၼေႃႈ ပီႈၼေႃႈ။ ၸင်ႇဝႃႈ ပီႈၸၢႆးပႃႈၸိင်ႇပီႈၼေႃႈ တဵမ်ၵေႃႈပႃး ႁႃတဵမ်မႃးတီႈၼႂ်းလိၵ်ႈလၢႆး သမ်ႉဢမ်ႇလႆႈပႃးၸိုဝ်ႈပႃးသဵင် ၼႆၵေႃႈ ယိၼ်းၼွင်ႉသူပၼ်ပီႈသွင်ၵေႃႉ သူပီႈႁိုဝ် ၶဝ်ႈမႃးတဵမ်တၢင်းလိၵ်ႈလၢႆးၸႂ်ၸီႉ ၼွင်ႉဢီးၶမ်ႈၶိုၼ်းၼႆႉၼေႃႈ ပီႈႁဝ်းယႃႇပေၼႅတ်ႈမိူဝ်းၼေႃႈ။ ဢၼ်ၼႆႉၶႃႈမႃးပီႈၸဝ်ႈ ယၢမ်းၶမ်ႈၶိုၼ်းၼႆႉ သဵင်ၼွင်ႉယွၼ်းဢၵွၼ်ႇ တင်းတႃၼႃႈ သင်ၸိူဝ်ႉသူပီႈႁဝ်းၶႃႈ ပႃႇမီးၵေႃႈ ႁၵ်ႉပီႈႁဝ်းၵေႃႈပဵင်း ၶမ်ႈလႅင်း ၶမ်ႈလႅင်း လႆႈယူႇသေ ၶမ်ႈၵေႃႈပဵၼ်ပီႈၼႃႈတီႈ ယႃႇၼႃႈပိူင်ၵိုၼ်းဢႃႇ ႁူမ်ႈၵႂၢင်ႈဢႃႇတႄႉ ၶမ်ႈပီႈႁဝ်းမီးသီႇပီႈ သဵင်ၼၼ်ႉဝႃႈ ၼၼ်ႉဝႃႈ။ သဝၢတ်ႇတီႇၵွၼ်ႇၶႃႈၼႃႈ ပီႈၼႃႈတၢၼ်ႇတၢၼ်ႇယႃႇယႃႇ လုၵ်ႈဢွၼ်ႇတွၼ်ႈတႃႇၼႆႉ တီႈၼွင်ႉပီႈတေသူပၼ်ၼေႃႈ ပီႈၼေႃႈ ၵေႃႈဢၼ်ၼႃႇယွၼ်းၵၼ်ၼႃႇ လၢႆပုၵ်ႈလၢႆၶႃႈ ၼွင်ႉယိင်းပီႈသူမင်ႇၵလႃႇ ၸွမ်းယဝ်ႉ ဢၼ်ပီႈႁဝ်းၶႃႈမႃးၶႃႈသူမင်ႇၵလႃႇ ပၼ်ၼွင်ႉယိင်းပီႈပဵၼ်ႁႃႈႁူၵ်းမၢႆ။ ၸင်ႇဝႃႈ ပီႈၸၢႆးယိၼ်းမွင် ပီႈပဵၼ်ၸဝ်ႈၼႃႈ ယိင်းၼွင်ႉသူၽၢၵ်ႇၼႃႈ မၢၵ်ႇပၼ်ပီႈႁဝ်းၶမ်ႈၶိုၼ်းၼႆႉ ၸိုင်ႁႂ်ႈၶမ်ႈပီႈႁဝ်းၶႃႈ ပေႃးလႆႈယူႇၸိုၼ်ႈၵၼ်ၼႃႈယဵၼ်ၼႃႈ ၶမ်ႈၼႆႉပီႈမီးၸေႇတၼႃႇ ၽွၵ်ႈယိုၼ်ႈၼွၼ်းသွင်ႁဵင် သဵင်ၼွင်ႉၸူမ်းၵႂႃႇၸူမ်း မႅၼ်ႈလိူၼ်မႅၼ်ႈလုမ်ႈ ႁဝ်းမီးမေႃၵႂၢမ်း ၶမ်ႈၼႆႉဝႃႈ။ ပီႈလၢင်းၼႃႇ။ ဢေႃႈ ၼႆႉ ၸွမ်းယဝ်ႉ ၶမ်းၵေႃႈပဵၼ်ပီႈၸဝ်ႈ ၽွင်းမိူဝ်ႈယၢမ်းၼႆႉ သူပီႈမႃးၸွႆႈဢဵၼ်ၸွႆႈႁႅင်း ၸွႆႈငိုၼ်းၼႃႇ ႁႂ်ႈလွတ်ႈၸူၵ်ႈၶမ်းၸူၵ်ႈၶိုၼ်းၵေႃႈ ၸၢႆးပီႈၼွင်ႉၼႃႇ ဢူႈၼႃႇ ၸိုင်ႁႂ်ႈၸၢႆးပီႈမီးသုၼ်ႇမီးလၢပ်ႈမီးမၢၼ်ႇ ၸိုင်ႁႂ်ႈၸၢႆးပီႈမီးသုၼ်ႇမီးလၢပ်ႈမီးမၢၼ်ႇ ၶႃႈၼႃႇ ၶႃႈၼႃႇ။ သင်ဝႃႈတီႈၵွၼ်ႇၶႃႈၼႃႇ ပီႈၸၢႆးလႃႈမွင် ဝၼ်းၼႃႈတႃႇပီႈၼႃႇ ၼွင်ႉၵေႃႈတေသူးပၼ်ၼေႃႈပီႈၼေႃႈ ႁႂ်ႈပီႈႁဝ်းၶဝ် ၽူႈလီႁၢင်ႈလီ ၵိုင်ႇပိုၼ်းၼႃႇ ဢမ်ႇဝႃႈယၢမ်းၶိုၼ်းယၢမ်းလႂ် ႁႂ်ႈမိူၼ်ၼင်ႇဢၼ်ၵၢင်ၸႂ် ၼွင်ႉသူယွၼ်းသူး ႁႂ်ႈလုၵ်ႈမူႇပီႈႁဝ်းၶဝ် မႃးၽႅဝ်ၵၼ် မူႇၼႆႉ ယိင်းၼွင်ႉသူမႃးၵႃႈလႃႈ ပၼ်ပီႈႁဝ်းယဝ်ႉ ၶႄႉၶႅင်ႇၶႄႉၶႅင်ႇ ၵၢၼ်ယၢၼ်ၶိုၼ်ႈပီႈမိူဝ်း ၵေႃႈသိုဝ်ႈႁႂ်ႈၵတ်းၸိုၼ်ႈဢေႇၸွမ်း။ ပီႈၸၢႆးလႃႈမွင် ဝၼ်းၼႃႈၵႃႈမိူဝ်ႈပီႈ ႁိုင်ၶမ်ႈၶိုၼ်းၼႆႉ ၸႅင်ႈဢွၼ်ၼွင်ႉသူမၼ်းၵႃႈလႃႈ ပၼ်ပီႈႁဝ်း ပိုတ်ႇထွမ်ႇမၼ်းၼႆႉ ၸႂ်ႈယဝ်ႉ ၵွပ်ႈပိူဝ်ႈသူပီႈ တီႈဢွၼ်သွင် ၽၢၵ်ႇၸႂ် ယႃႇလိုမ်းပၼ်မႃးပႆယဝ်ႉ မိူဝ်းႁွတ်ႈႁိူၼ်းႁွတ်ႈႁေ လုၵ်ႈမေးပီႈထၢမ်ၵေႃႈၼေႃႈ ယႃႇပေသမ်ႉပေသမ်ႉ။ ဢေႃႈ ၼႆႉၶႃႈၼႃႇ ၵေႃႈပဵၼ်ပီႈၸဝ်ႈ ၶိုၼ်းၼႃႈပီႈႁဝ်း တီႈၼႆႈ ၵိၼ်ထူင်ၵိၼ်ထွင် ပီႈႁဝ်းၵၼ် ဢဝ်လႆႈမႃးၶႄႉသူဢိၼ်သူၼွင်ႉယိင်း ၶမ်ႈၶိုၼ်းၼႆႉ သင်ဝႃႈၼေႃႈ လုၵ်ႈမေးပီႈႁဝ်း ၶႃႈထၢမ်ၵေႃႈ ၵူႈလႆႈပဵၼ်လွင်ႈတၢင်း သႃႇၼႆႉ ဢွၼ်ပၼ်ၼႃႈ ၵူႈၼႃႈႁိူၼ်းၼႃႈယီႈ ပီႈႁဝ်း ပၢင်ၵၼ်ၼႃႈ လူႁၵ်ႉၵႃႈ ပေႃးၶမ်ႈပီႈပဵၼ်ၸိူင်ႉၼၼ်တီႈ သဵင်ၼွင်ႉယိင်းပီႈဢေႇ သင်လူဝႆႉၼႅၼ်ႈၼႃႈ ၵူႈပိူၼ်ႈၸွမ်းလႃႈၸွမ်း လိုမ်းလၢမ်းၼႃႈသူဢႃႈ ၵူႈပိူၼ်ႈၸွမ်းလႃႈၸွမ်း လိုမ်းလၢမ်းသူဢႃႈ ဢေႃႈပီႈ ဢေႃႈပီႈၼေႃႈ။ သဝၢတ်ႇတီႇၵွၼ်ႇၶႃႈၼႃႈ ပီႈၸၢႆးလႃႈမွင် ဝၼ်းၼႃႈတႃႇပီႈၼႃႈ ၸွမ်းၼမ်မႃးၶႃႈယဝ်ႉပီႈၼႃႈ ပီႈၵေႃႈမီးၸိုဝ်ႈၸိုဝ်ႈၼႃႈၸႃႉၼႃႈ ဝႆႉမႃးၶႃႈပၼ်သုၼ်ႇ ၶမ်ႈၶိုၼ်းၼႆႉ ယိင်းၶႃႈသူမၢင်ႇၵလႃႇ ပၼ်ပီႈႁဝ်းတိုၵ်ႉဝႆႉၼႆႉ တၢၼ်ႇယႃႇ ၸိုဝ်ႈႁႂ်ႈၸၢႆးပီႈပေႃႈၶီႈၼမ်မၼ်းၼႃႈ သင်ၵေႃႈပီႈၼွင်ႉ။ သင်ဝႃႈ ပုၵ်ႉဢွၼ်ႇတွၼ်ႈတႃႇၶႃႈဢွၼ်ႇ ပုၵ်ႉဝႆႉၼႂ်းၸုမ်းတႃႇၼေႇယႃႇ ပီႈၶိူင်ႈမိူင်းတၢင်ႇယၢၼ်း ပွၵ်ႈႁူၵ်းဢွၼ်ႇၶဝ်ၵေႃႈမႃးၵႆ ၼႆႉၶႃႈမႃးၵေႃႈ ပဵၼ်ပီႈၸဝ်ႈ ထီႇဝရႃႇ ၼွင်ႉၶမ်းပီႈႁဝ်းၶႃႈမႃးၶဝ် ၶၢႆၶဝ်ႈသဵၼ်ႈ ပီႈႁဝ်းၶဝ်ၸွႆႈဝႆႉၼၼ်ႉၶႃႈ။ ဝႃႈလႃႈ ၼွင်ႉၶမ်းပီႈႁဝ်းၶႃႈမႃး ႁူမ်ႈၵိၼ်ႁူမ်ႈတၢၼ်း ပီႈမိူင်းပီႈမိူင်းၼွင်ႉမိူင်း ႁႂ်ႈႁဝ်းၶႃႈၶႄႇၶွင်ၶႄႇ ၼႆလီၶမ်းပီႈပႆပွၵ်ႈမိူဝ်းၵႂႃႇ ထိုင်တီႈမႃးၶႃႈသူၵၼ်ၼႃႇ ႁတ်းတေႃႇ ႁတ်းတေႃႇ။ သင်ဝႃႈတေၵွၼ်ႇၶႃႈၼႃႇ တီႈဢီႈၼွင်ႉမိူင်းပွၵ်ႈႁူင်း ပီႈပဵၼ်သေႃးၼႃႇ သင်ဝႃႈၶႃႈၼႆႉ သိပ်းပီၶၢမ်ႇယၢၼ်တွင်မႃးၶႃႈၼေႃႈ။ ယိင်းဝၼ်းၶႃႈတိၼ်ပႆသမ်ႉၵႃႈ ၽႂ်မႃးထိုင်မိူင်းတၢင်းယၢၼ်တီႈၼေႃႈ ၵူႈတႃႇသေႇ သဵင်ၶႃႈၵေႃႈ ပႆႇယၢမ်ႈလႆႈလီမိူင်းပွၵ်ႈႁူင်း သူၼေႃႈပီႈၼေႃႈ။ သင်ဝႃႈ မိူၼ်ၼင်ႇသဵင်ဢွၼ်ႇ ၼွင်ႉယိင်းပီႈတိၼ်ၼႃႇ ပီႈၸဝ်ႈ တွင်းမႃးထွမ်ႇၵႅင်ႇ ယိၼ်းၼႃႇဝႆႉၼႆဢႃႇ ႁူဝ် ၶမ်းၶဝ်ပဵၼ်ပီႈၼၢင်း ၸဝ်ႈပဵၼ်ၸဝ်ႈၼႃႇ ၽွင်းမိူဝ်ႈသဵင်ၶႃႈမႃးႁွင်ႉဝၢၼ်ႈ ၽွင်းမိူင်းၼႆႉ မႃးဝႆႉတဵမ်မိူဝ်ႈၼႆႉဝႃႈ ယိင်းၼွင်ႉပႆႇလႆႈၶိုၼ်းႁွတ်ႈမိူဝ်းၵႃႈ မိူင်းပီႈသၢင်ႇသႃႇထၢင်ႇ မႃးလႆႈႁၼ်ၵူႈဝၢၼ်ႈၵူႈမိူင်း ၵူႈတူၺ်းၵၢင်ဝႆႉထုၵ်ႇမိူင်း ပီႈယိင်းပႆႇယၢမ်ႈတူၵ်းမိူင်း။ ဢေႃႈ ၼႆႉၶႃႈမႃးၵေႃႈ ပဵၼ်ပီႈၼၢင်း ၸဝ်ႈပဵၼ်ၸဝ်ႈၼႃႇ ယိင်းၶႃႈသိုဝ်ႈဝႃႈသိုဝ်ႈယဝ်ႉ မႃးလႆႈႁၼ်ပီႈၼႆႉၵေႃႈ မီးမဵတ်ႉတႃႇမဵတ်ႉတႃႇ ပီႈၸဝ်ႈ ၼေႃႈ သမ်ႉၽေႃးပီႈႁဝ်းၶႃႈမႃးၼႃႇ ၸိုဝ်ႈယႂ်ႇ ငိုၼ်းပီႈႁဝ်း ၶႃႈသိုဝ်ႈယိၼ်းသိုဝ်ႈ လွင်ႈယိင်းဢွၼ်ႇၵေႃႈမႆႈ ယိင်းၶႃႈတေသမ်ႉမိူဝ်းၶဝ်ႈၵေႃႈၵႃႈယႃႇ ယိင်းၶႃႈဢမ်ႇၸၢႆႇ တေပိူဝ်ႈတူၺ်းၶမ်းတူၺ်းၼႃႇ တေပိူဝ်ႈတူၺ်းၶမ်းတူၺ်းၼႆၶႃႈၼႃႇ ပီႈၼႃႈ ပီႈၼႃႈ။ သင်ဝႃႈတီႈၵွၼ်ႇၶႃႈၼႃႇ ပီႈၼွင်ႉမိူင်းပွၵ်ႈႁူင်း ပီႈပဵၼ်ၸဝ်ႈၼႃႇ ပီႈႁဝ်းၶဝ်သဝ်းထီႇတၢင်းယၢၼ်ၶိုၼ်းၶိုၼ်း ပီႈႁဝ်းၶဝ်မီးငိုၼ်းမီးၶမ်းၼမ်ၼမ်ၶႃႈၼေႃႈ။ ၶမ်ႈၼႆႉ ပီႈႁဝ်းၶဝ် ဢမ်ႇယွၼ်းၵၼ်ၵေႃႈ ပီႈႁဝ်းၶဝ်မႃးပၼ်သိုဝ်ႉငိုၼ်း ယိင်းလိုၼ်းၼမ်ႉၼႆႉၵေႃႈ သွင်မၼ်းထူၼ်ႈၼႆႉၼႃႇ။ လုၵ်ႈဢွၼ်ႇၼႆႉ မိူဝ်းၵႂႃႇ သိုပ်ႇႁႂ်ႈၶမ်းပီႈ ၽူႈလီပဵၼ်ၸဝ်ႈတႃႇၼၶၢမ်ႇၼေႃႈ၊ သိုပ်ႇႁႂ်ႈၶမ်းပီႈႁဝ်းၶႃႈ ၽူႈလီပဵၼ်ၸဝ်ႈၶဝ် ၸဝ်ႈငိုၼ်းယူႇမိူင်းၽွင်းႁွင်ႈ သူၼေႃႈပီႈၼေႃႈ။ သင်ဝႃႈ ပီႈၼၢင်းသိမ်ႇတဵင်ႇ ထိုင်မိူင်းပွၵ်ႈႁွင်ႈ ၸဝ်ႈပဵၼ်ၸဝ်ႈၼႃႇ ၶမ်ႈၼႆႉ ၸီႇသႃႇၼႃႇ ပီႈႁဝ်းၵေႃႈ ၵႅၼ်ႇႁၢင်ႈဢိတ်းၼႃႇလူး တီႈဝႃႈ သဵင်ဢွၼ်ႇၼွင်ႉယိင်းဢႃႇသူႇ ၼွင်ႉလုၵ်ႈဢဝ်တီႈၵႆ ႁွတ်ႈတဵမ်ၼမ်ႉယႂ်ႇ ၽူၼ်မႃးထုင်ႉတိူင်း ထုင်ႉမိူင်းတၢင်းယၢၼ်ၼႆႉ ႁႃၵေႃႈၶၢင်ႈ ဢူမ်ပွင်ႇႁူမီး ပီႈႁူမီး။ ဢေႃႈ ၼႆႉၶၼ်ပီႈၼၢင်းဢိူၺ်း သင်ၸိူဝ်ႉႁဝ်း ပီႈႁဝ်းၼွင်ႉမႃးႁူပ်ႉၽၼ်းၵိုၵ်းၶမ်ႈၶိုၼ်းၼႆႉ ယိင်းၼွင်ႉယွၼ်းလႆႈႁဵတ်းၼွင်ႉယိင်းပီႈႁဝ်းၶႃႈၵႃႈ။ သင်ၸိူဝ်ႉမီးၵေႃႉႁၵ်ႉမႃးၵေႃႈ ပဵၼ်သင်ၸိူဝ်ႉၼႆၵေႃႈ ယွၼ်းလႆႈသဝ်း ထုင်ႉမိူင်းတၢင်းယၢၼ်ၼႃႇ ယူႇလွင်ႈတၢင်းဢဵၼ်ဢၢင်ႇ ၼွင်ႉမၼ်းမႃးဢွင်ႇဢႃႇ ပေႃးလႅတ်ႇၵုမ်ႇၽွင်ႇဢႃႇ ယူႇသင်မိူဝ်းႁွတ်ႈမိူင်း ပေႃးႁူမ်ႈၼႃႇသူဢႃႇ ပိူၼ်ႈဢိူဝ်ႈပီႈဢႃႇ ဢိူဝ်ႈပီႈၼႃႇ။ သင်ဝႃႈတီႈၵွၼ်ႇၶႃႈလႄႈၼႃႇ ပီႈၼႃႇ တၢၼ်ႇတၢၼ်ႇယႃႇယႃႇ ပုတ်ႉပုၵ်ႉဢွၼ်ႇတွၼ်ႈတႃႇၶႃႈဢွၼ်ႇ ပုၵ်ႉတူၺ်းၼႂ်းတိၼ် ပီႈၼႃႇ ၼွင်ႉၵေႃႈတေၶိုၼ်းႁွင်ႉမၵ်ႉၼႃႇၵႃႈ ပၼ်ပီႈသိုၵ်းႁၢၼ်ၼႃႇ ထၢမ်ၵၢၼ်ပၢႆးမိူင်းၼႃႇ ပီႈၼႃႇ ၶမ်ႈၼႆႉ ႁႂ်ႈပီႈႁဝ်းၶဝ် ပေႃးႁိူင်းၵႄႈတေႃႇၼႃႈၵႃႈ သူၼင်ႇၵႃႈလႃႈ ပီႈႁဝ်းၶႃႈ ၽွမ်ႉယိုၼ်း ၼွင်ႉယိင်းပီႈၼႆႉၵေႃႈ ယွၼ်းယဝ်ႉယွၼ်းၼႃႇ ယွၵ်ႇသူပီႈသိုဝ်ႈၼႃႇႁႃႉၼႃႇ ဢၼ်ပီႈမီးၸၼ်ႉၼႆႉ ပီႈမီးဢႃႇၵႃႇၼႃႇ သူပီႈၼႆႉၵေႃႈ ပဵၼ်ၵေႃႉႁၢၼ် ႁၵ်ႉဝၢၼ်ႈႁၵ်ႉမိူင်း ၶမ်ႈၶိုၼ်းၼႆႉ သူပီႈၵေႃႈလႆႈမႃးၶႅၼ်းသူ ယိၼ်းသူၼင်ႇၼႆၵေႃႈ သူမႅင်ႇပၼ်ပီႈၸီႇယႃႇမီးဢေႃႈ။ ဢေႃႈ ၼႆႉၶႃႈၼႃႇ ၵေႃႈပဵၼ်ပီႈၸဝ်ႈ ယၢမ်းမႃးၶမ်ႈၶိုၼ်းၼႆႉ ၸိူဝ်းလႄႈၼႃႇ ၼွင်ႉၼၢင်းဢဵၼ်ၼၢင်းဢၢၼ်းၼႆႉ ပီႈႁဝ်းၶႂ်ႈပဵၼ်ၶႂ်ႈမီးၼၼ်ႉၼႃႇ သဵင်ၼွင်ႉၼႆႉၵေႃႈ တေသမ်ႉသူၺ်ႇပၼ်ပီႈႁဝ်းၵူႈပီႈႁဝ်းၵူႈၵႃႈမႃး တဵမ်လွင်ႈၶိုၼ်ႈလွင်ႈၶမ်ႈမႃး ႁႂ်ႈသၢႆပီႈႁဝ်းသူၼႃႇ သင်ၸိူဝ်ႉၶႃႈပီႈႁဝ်းၶႃႈ ပႆႇလႆႈမီးၵေႃႉၼၼ်ႉဢူႈၼႃႇ ၼႆၵေႃႈ ၸိုင်ႁႂ်ႈသၢႆပီႈပေႃႈသုၼ်တၢင်းသၢႆတၢင်းၶႃႈ ၸိုင်ႁႂ်ႈၶႃႈပီႈႁဝ်းၶႃႈ ပေႃႈသုၼ်တၢင်းသၢႆတၢင်းၶႃႈ ၼႃႇပီႈၼႃႇ ၼႃႇပီႈၼႃႇ။ သင်ဝႃႈတီႈၵွၼ်ႇၼူၼ်ႉၼႃႇ ပီႈၸၢႆးသိုၵ်းႁႃႉၼႃႇ ထၢမ်ၵႃႈၼႃႈပၢႆးမိူင်းၼႃႈပီႈၼႃႈ ၶႃႈဢွၼ်တွၼ်ႈတႃႇ ၶႃႈဢွၼ်ၶမ်ႈၶိုၼ်းၼႆႉ ၼွင်ႉပီႈတေသူပၼ်ၼႃႈ ႁႂ်ႈသူပေႃးႁိူဝ်ႈႁိူင်း ၵႅဝ်ႈတွၼ်း မိူဝ်ႈၵိၼ်မိူဝ်ႈၼွၼ်း ႁႂ်ႈသူပီႈသိူဝ်းဢသႃႇ ဢၼ်ၵူႈၵႂၢႆးၼႆႉ သဵင်ၼွင်ႉမီးၶေႃႈဝႃႈသႃႇ တေႁွင်ႉၵႂၢမ်းမႃးသင်ႇပၼ်ပီႈသိုၵ်းႁၢၼ်ၼေႃႈ။ သင်ဝႃႈ ပီႈၼွင်ႉတၢင်း သဵင်ႁူၵဵင်းတၢင်းပၢင် ဢၼ်လႆႈမႃးၶႄႉသိုဝ်ႉမင်ႇၵလႃႇ ပၼ်ပီႈသဵင်ၼုမ်ႇမႃးၼႆၵေႃႈ ယိင်းဢွၼ်ၶႃႈတၢၼ်ႇတၢၼ်ႇယႃႇယႃႇ တီႈၶႄႉၵႂၢမ်းၼိုင်ႈၵၼ်ၵႃႈပေႃးၼႃႇၼႃႇ ယွၼ်းလႆႈဢဝ်ၶေႃႈၵႂၢမ်းတွၼ်ႈပၼ်ပီႈပၼ်ၼႃႇၼႃႇ ယွၼ်းႁွင်ႉပၼ်ၵူႈၵေႃႉၵူႈၵူၼ်းၼႃႇ ႁႂ်ႈသိုဝ်ႉမူၼ်ႈလူၺ်ႈ ယႃႇမီးသိုၵ်းၽီမဝ်းၸဝ်ႈၶီႈ ဢၼ်ၼႆႉယိင်းဢႃႇၶႃႈၼႆၵေႃႈ တေသမ်ႉယွၼ်းမႃးလႄႈ ၶေႃႈၵႂၢမ်းလၵ်းတႃယဝ်ႉ သူပီႈသူၼွင်ႉဢႃႇ ပေႃးဝႃႈမိူင်းထုၵ်ႇမႃး တီႈယိင်းၶႃႈတေလႆႈဝႆႈဢွင်ႇၸွမ်း သဵၼ်ႈတႃႈသဵၼ်ႈတၢင်းဢႃႇ မိူဝ်ႈယၢမ်းၼႆႉယိင်းဢႃႇၶႃႈယွၼ်းၼႃႇသင်ဢႃႇ ၵႂၢမ်းၼိုင်ႈၵႂၢမ်းၼႃႇသွင်ဢႃႇ ၵႂၢမ်းမိူဝ်ႈယၢမ်းၼႆႉယိင်းၶႃႈယွၼ်းသင် ၵႂၢမ်းၼိုင်ႈၵႂၢမ်းသွင်ၶႃႈၼႃႇ။ ၸင်ႇဝႃႈ ၶႃႈဝႃႈၼႃႇ တွၼ်ႈတႃႇၶႃႈဝႃႈၼႃႇ ၶၼ်ၶိုၼ်းၼႆႉ သဵင်ႈဝႃႈၼႃႇ လုၵ်ႈယိင်းႁၵ်ႉသူၸဝ်ႈၼႆႉၵေႃႈ မၼ်းၼပ်ႉၽိတ်းမႃးၼႃႇမႃး ဢၼ်ႁၢမ်ႈတၢၼ်ႇၼေႃႈ ပီႈၼွင်ႉတၢင်း သဵင်ႈမေႃၵိၼ်တၢင်းပၢင် သဵင်ၶႃႈတီႈယၢမ်းလီဝႆႉ မိူဝ်ႈၽွင်းၼႆႉ သိုဝ်ႉႁႂ်ႈပဵၼ်တီႈမၢႆတီႈၵိုဝ်း မိူဝ်ႈႁိုဝ်းတီႈၵိုဝ်း ၶႃႈတီႈတၢင်းမၼ်းလႆႈပႆယၢဝ်းမႃး။ ဢၼ်ၼႆႉ ၶႃႈမႃး ပီႈၼွင်ႉႁဝ်းၶႃႈ မိူဝ်ႈၼႆႉၼႃႇ ၽွင်းမိူဝ်ႈလုၵ်ႈယိင်းႁၵ်ႉၶႃႈ သူၸဝ်ႈယၢင်ႇၵွင်ႈလႄႈၵေႃႈ သူၸဝ်ႈၼႆႉၵေႃႈ သူႁႂ်ႈသိုဝ်ႉၼႃႇ ယိင်းၶႃႈ မိူဝ်ႈၼႆႉၵေႃႈ မႃးၸဵမ်တၢင်း ႁႂ်ႈသၢင်ႈမူတ်းၼႃႇ ဢၼ်ၶၼ်ၶိုၼ်းၼႆႉ သူၶွပ်ႈၸႂ်ပီႈ သူၶွပ်ႈၸႂ်ၼွင်ႉၶႃႈ သူၸဝ်ႈသဝ်းထုင်ႉ မိူင်းတၢင်ႉယၢၼ်း တႄႇမိူင်းတူၼ်ႁုင် ၵေႃႈယူႇပျေႃႇ ၵၼ်ၼႃႇ ၸိုင်မၼ်းၼႃႇ တၢၼ်ႇတၢၼ်ႇယႃႇယႃႇ သဵင်ႁွင်ႉယိင်းၶႂ်ႈယွၼ်းၶႅၵ်ႇတၢမ် ၵွၼ်ႇယဵၼ်ယဝ်ႉ ပေႃးၼႆၼေႃႈ သဝ်းၼေႃႈ သဝ်း။ ၶႃႈ ယိၼ်းၸူမ်းၶွပ်ႈၸႂ် ဢၼ်ပဵၼ်ပီႈပီႈၼွင်ႉၼွင်ႉႁဝ်းၶဝ် လႆႈၶႃႈသူးထိုင်မႃး ဢၼ်ဢမ်ႇလႆႈတႅမ်ႈပႃးၸိုဝ်ႈပႃးသဵင် ဢၼ်ဢမ်ႇလႆႈသူးမင်ႇၵလႃႇ မိူၼ်ၼင်ႇၵၢင်ၸႂ်ၼႆႉ ယွၼ်ႉပိူဝ်ႈၶႃႈႁဝ်းဢမ်ႇႁူႉၸၵ်းၸိုဝ်ႈၸၵ်းသဵင်ၼႆၶႃႈၼေႃႈ။ ၶႅၼ်းတေႃႈ ပွႆႇဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႈပၼ်သေၵမ်းၼႆၵေႃႈ ပိူဝ်ႈၶႃႈႁဝ်းၶဝ်တႄႉ သင်ပဵၼ်မႆႈၵေႃႈ ၸႃႉႁႃၽုတ်းတီႈၼႆႈၼေႃႈ ၼႆၼေႃႈ။ လၢတ်ႈၸိူင်ႉႁိုဝ်ၵေႃႈ ၵူဝ်မၼ်းမီးတီႈၽိတ်းတီႈပိူင်ႈ ၵူဝ်လႆႈမီးတီႈႁိူင်းတီႈၵိူင်း တီႈဢၼ်လိူင်ႈၸိူင်ႉၵႃႈတီႈၶႃႈႁဝ်းၶဝ် ဢမ်ႇႁူႉဢမ်ႇႁၼ်ၸိူဝ်းၼၼ်ႉၼႆ ၶႅၼ်းတေႃႈ ပီႈၼွင်ႉႁဝ်းၶဝ် ဝၢၼ်ႈတူၼ်ႁုင် တင်းမူတ်းတင်းသဵင်ႈ ပူတ်းၶႂၢင်ႉဝၢင်းပၼ်သေၵမ်း ဢၼ်လႆႈယွၼ်းၵႂၢမ်းမႃး တီႈပီႈၼၢင်းသႅင်မုၼ်ႁဝ်းၵေႃႈ မီးဝႆႉတင်းၼမ်ၼႆ ၶႅၼ်းတေႃႈ ပႂ်ႉထွမ်ႇပၼ်ၵူၼ်းဢၼ်မေႃမၼ်းသေၵမ်းၶႃႈၼႆ။ ၶႃႈႁဝ်းၶဝ်ဢမ်ႇမေႃၵေႃႈ ဢမ်ႇႁတ်းဝႃႈၼင်ႇၵွၼ်ႇၼႆၶႃႈၼေႃႈ။ တုၵ်ႉၶတ်းၸႂ်ယူႇ ၼင်ႇႁိုဝ်တေမေႃမိူၼ်ပိူၼ်ႈၼၼ်ႉၼႆ ၶႃႈႁဝ်းၶဝ်ၵေႃႈ ပဵၼ်ဢၼ်ႁၵ်ႉၵၢၼ်ပၢႆးမွၼ်း တႄႉတႄႉဝႃႈဝႃႈသေယဝ်ႉလႄႈ ၸင်ႇလႆႈႁွတ်ႈၽႅဝ်မႃး တီႈမိူင်းပီႈၼွင်ႉႁဝ်းၶဝ် ဝၢၼ်ႈတူၼ်ႁုင်ၼႆႉၼႆ ဢၼ်ပီႈၼွင်ႉႁဝ်းၶဝ်ၶႃႈ ၶႃႈႁဝ်းၶဝ်ဢမ်ႇမေႃၵေႃႈ ၸဝ်ႈၶဝ်ပေႃးလႆႈမႃးပၼ်ဢဵၼ်ပၼ်ႁႅင်းၵေႃႈ ပဵၼ်ဢၼ်ယိၼ်းၸူမ်းၶွပ်ႈၸႂ်ၼႄႇ။ ဢၼ်လႆႈလၢတ်ႈၵႂႃႇ မီးတီႈၽိတ်းတီႈပိူင်ႈ တီႈႁိူင်းတီႈၵိူင်းၵေႃႈ တေမီးလၢႆၶေႃႈလၢႆၵမ်းၼႄႇ။ ၶႅၼ်းတေႃႈ ပီႈၼွင်ႉႁဝ်းၶဝ် ပွတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႈ ပၼ်ၶႃႈႁဝ်းၶဝ် ယဵၼ်ၼမ်ၼမ်သေၵမ်းၶႃႈ။ မႂ်ႇသုင်ၶႃႈ။